ဢေးၼႆႉ ၸိုဝ်ႈမၼ်းႁွင်ႉဝႃႈ ဢေးမွၼ်း ပဵၼ်လုၵ်ႈယိင်းသၢဝ်ဝၢၼ်ႈၼွၵ်ႈၵေႃႉၼိုင်ႈ။ မီးယိူင်းဢၢၼ်းယူႇဢၼ်ၼိုင်ႈ မၼ်းဝူၼ်ႉဝႆႉ မိူဝ်ႈၵေႃႉလဵၵ်ႉ တေႃႇထိုင်ပေႃးယႂ်ႇ။ ႁိူၼ်းၶဝ်ၵေႃႈ ပဵၼ်ၵူၼ်းၽၢၼ်။ ဝၢႆးသေမၼ်းၵေႃႈယႂ်ႇမႃး မၼ်းၶႂ်ႈႁႂ်ႈမႄႈမၼ်းလႆႈယူႇႁိူၼ်း ႁိူၼ်းဢုတ်ႇတႅၵ်ႈယႂ်ႇ ႁိူၼ်းၶႅမ်ႉၶႅမ်ႉ ႁိူၼ်းယႂ်ႇႁိူၼ်းလူင် ၼင်ႇႁိုဝ်ၼႃႈႁိူၼ်းၶဝ် ပေႃးတေဢမ်ႇလႆႈၼႃႈလဵၵ်ႉ။ ဢေးမွၼ်းၼႆႉၵေႃႈ ဝၢႆးသေမၼ်းၵေႃႈယႂ်ႇ မၼ်းၼၢင်းၵေႃႈ ၸင်ႇၶီႇၵႃးသေ ၵႂႃႇႁဵတ်းၵၢၼ်တၢင်ႇဝၢၼ်ႈတၢင်ႇမိူင်း ၵႂႃႇႁဵတ်းၵၢၼ်မိူင်းပိူၼ်ႈ ၵႂႃႇႁဵတ်းၵၢၼ်မႄႈဝၢၼ်ႈ ယူႇလၢၼ်ႉ ၵူၼ်းလၢင်ႉဝၢၼ်ပိူၼ်ႈ ႁိူဝ်ႉတၼ်းႁိုဝ်ၵေႃႈ ၵႃႈလႆႈယိူၼ်ႉဢဝ်။ သဵင်ႈလိူၼ်မႃးၵေႃႈ မၼ်းၼၢင်းဢဝ်ငိုၼ်းလိူၼ်မၼ်းၼၼ်ႉ သူင်ႇမိူဝ်းတီႈႁိူၼ်း မႅၼ်ႈၸွမ်းၶၢဝ်းယၢမ်း ၵူႈလိူၼ်ၵူႈလိူၼ် ၼိုင်ႈလိူၼ်ၼႆႉၼိုင်ႈပွၵ်ႈ။ ဢေးမွၼ်းၼၼ်ႉၵေႃႈ ထူဝ်းၽူင်းႁႃမႄႈၶဝ် ငိုၼ်းတီႈလုၵ်ႈသူင်ႇပၼ်မႄႈၼၼ်ႉၼႃႇ ဢဝ်ငိုၼ်းၶႃႈၼၼ်ႉ ၵႂႃႇႁဵတ်းႁိူၼ်းၶႅမ်ႉၶႅမ်ႉ။ မႄႈႁဝ်းၶႂ်ႈႁဵတ်းႁိူၼ်းၸိူင်ႉႁိုဝ်ၵေႃႈ ဢဝ်မႄႈႁဝ်းဝႃႈၵူၺ်း။ တွၼ်ႈတႃႇလုၵ်ႈတႄႉ ပေႃးလုၵ်ႈၶိုၼ်းပွၵ်ႈမိူဝ်းႁိူၼ်း ႁႂ်ႈလုၵ်ႈမီးတီႈယူႇတီႈၵိၼ်ဢၼ်ၶႅမ်ႉမၼ်း ႁႂ်ႈမႄႈလႆႈယူႇႁိူၼ်းလီလီၵေႃႈပေႃးယဝ်ႉ။ လႆႈဢိူဝ်ႈလုၵ်ႈ မႄႈတေႁဵတ်းႁိူၼ်းၶႅမ်ႉၶႅမ်ႉ တေပႂ်ႉလုၵ်ႈယိင်းၵူၺ်း။ ဢိူဝ်ႈ ထႅင်ႈလွင်ႈမႄႈၶႂ်ႈလၢတ်ႈတႄႉ မႂ်းယႃႇလိုမ်းသူင်ႇမၼ်းငိုၼ်းၼွင်ႉယိင်းမႂ်းၽွင်ႈလူး မၼ်းလႆႈႁဵတ်းၵၢၼ်လၢႆဝၼ်းဢဝ်ဢႃႈၼႆႉ။ မၼ်းမီးငိုၼ်းဝႃႈ မႂ်းဝႃႈ မႂ်းပဵၼ်ပီႈၼၢင်းမၼ်း ပေႃးမႂ်းမီးငိုၼ်းၵေႃႈ မႂ်းမႅင်ႇၸွႆႈၼွင်ႉမႂ်းဢိတ်းလႄႈ။ ဢေးမွၼ်းၼၼ်ႉၵေႃႈ ဢဝ်ငိုၼ်းမၼ်းၼၼ်ႉ သူင်ႇမိူဝ်းပၼ်ႁူဝ်သိပ်းႁူဝ်ပၢၵ်ႇမၼ်း။ မႄႈၶဝ်ၵေႃႈ ဢဝ်ႁဵတ်းႁိူၼ်း။ ၵူၼ်းၼႂ်းမူႇဝၢၼ်ႈ တီႈယူႇႁိမ်းၵိၼ်ၸမ်ၸိူဝ်းၼၼ်ႉၵေႃႈ ဢွၼ်ၵၼ်ဝႃႈ ဢိူဝ်ႈ ႁိူၼ်းၼၢႆးပုၼ်ႉၶဝ်ၼႆႉတႄႉ ဢိူဝ်ႈ ယႂ်ႇၼႃႇႁေး ၶႅမ်ႉၼႃႇႁေး။ လုၵ်ႈယိင်းလူင်ၶဝ်ၵေႃႈ လၵ်းလႅမ် ၵႂႃႇႁဵတ်းၵၢၼ်မိူင်းပိူၼ်ႈ ဢဝ်လႆႈငိုၼ်းၼမ် သူင်ႇမၼ်းငိုၼ်းမႄႈၶဝ်သေ ႁဵတ်းႁိူၼ်းၶႅမ်ႉၶႅမ်ႉ။ ၽိူဝ်ႇၶၢဝ်းတၢင်းႁိုင်ပူၼ်ႉမႃး 5-6 ပီ ဢေးမွၼ်းၼၼ်ႉၵေႃႈ ၸင်ႇလၵ်ႉဢဝ်ထူင်ၶူဝ်းမၼ်းသေ ဝၢႆႇပွၵ်ႈၶိုၼ်းမိူဝ်းမိူင်းတႆး မိူဝ်းတီႈႁိူၼ်းၶဝ် တီႈၼႂ်းမူႇဝၢၼ်ႈၶဝ်ၼၼ်ႉ။ မၼ်းၵေႃႈ လႆႈမိူဝ်းႁၼ်ႁိူၼ်းဢၼ်ၶႅမ်ႉၶႅမ်ႉ ဢၼ်မႄႈၶဝ်ႁဵတ်းဝႆႉပၼ်။ မႄႈၶဝ်ၵေႃႈ ဢွၵ်ႇမႃးပႂ်ႉႁပ်ႉမၼ်း။ ဢေးမွၼ်းလႆႈႁၼ်ႁိူၼ်း လႆႈႁၼ်မႄႈၶဝ် မၼ်းၵေႃႈမီးတၢင်းသိူဝ်းၸႂ် ၵျေႃႇၸႂ်မၼ်းၼႃႇ။ တၢင်းသိူဝ်းဢၼ်မၼ်းယိၼ်းၸူမ်းၼၼ်ႉၵေႃႈ ဢေးမွၼ်း တၢင်းပႆႇတၼ်းလႆႈၶဝ်ႈႁိူၼ်း။ ဢၼ်မၼ်းယိၼ်းၸူမ်းၼၼ်ႉၵေႃႈ တၼ်းလႆႈယိၼ်းၸူမ်းၵျၢပ်ႈဢွၼ်ႇၵူၺ်း။ ၽိူဝ်ႇမၼ်းလႆႈငိၼ်းၶေႃႈၵႂၢမ်းမႄႈၶဝ်လၢတ်ႈမၼ်းၼႃႇ ဝႃႈႁိူၼ်းလင်ၼႆႉၼႆႉ မႄႈဢၢပ်ႈပၼ်ၼွင်ႉယိင်းမႂ်းသေ သႂ်ႇၸိုဝ်ႈၼွင်ႉယိင်းမႂ်း ဢိူဝ်ႈ ၸိုဝ်ႈႁိူၼ်းၼႆႉ။ ဢေးမွၼ်းၼၼ်ႉၵေႃႈ တူၵ်းၸႂ်။ ဢီႈသင်ၵေႃႈမႄႈ။ မႄႈၶဝ်ၵေႃႈဝႃႈ မႂ်းတေတူၵ်းၸႂ်ႁဵတ်းသင်လႃႇ၊ ဝႆႉၸႂ်လီလီလႄႈ ႁိုဝ်ၵေႃႈပဵၼ်ႁိူၼ်းႁဝ်းၼင်ႇၵၼ်ၵူၺ်း။ မိူဝ်ႈမႂ်းၵႂႃႇႁဵတ်းၵၢၼ်မိူင်းပိူၼ်ႈၼၼ်ႉ ၼွင်ႉယိင်းမႂ်းၵေႃႈ တူၺ်းထိုင်လုမ်းလႃးၵဝ်ၵူႈဝၼ်း။ ဢိူဝ်ႈ မႄႈမီးသင် မႄႈပၼ်ၶူဝ်းတွၼ်း ဢဝ်ႁိူၼ်းၼႆႉပၼ်မၼ်း။ ၼွင်ႉသၢဝ်ဢေးမွၼ်းၼၼ်ႉၵေႃႈ ၶႆႈၶူဝ်ၶိၵ်ႉၶိၵ်ႉၶၵ်ႉၶၵ်ႉ။ ပီႈၼၢင်းႁဝ်းၼႆႉ ဢမ်ႇလူဝ်ႇမႆႈၸႂ်လႃႇ ႁႃငိုၼ်းၸၢင်ႈယူႇယဝ်ႉဝႃႈ ႁႃႁိူၼ်းမႂ်ႇ 10 လင် 20 လင်ၵေႃႈ တင်းလႆႈထႅင်ႈၵွၼ်ႇ။ ၼွင်ႉသၢဝ်ဢေးမွၼ်းၼၼ်ႉၵေႃႈ ပိုတ်ႇဢႄး ၼႄပီႈၼၢင်းၶဝ်။ ဢႄးၼႆႉ ၵတ်းလီထူၼ်ႈဢဝ်ပီႈၼၢင်း။ ႁွင်ႈၼွၼ်းပီႈၼၢင်းႁဝ်းတႄႉ ယူႇတၢင်းလင်ႁိူၼ်း တီႈယူႇၸမ်ၶွၵ်ႈၵႆႇဢိတ်းၼိုင်ႈဢိူဝ်ႈပီႈၼၢင်း။ ႁွင်ႈပီႈၼၢင်းႁဝ်းၼၼ်ႉ မိူဝ်ႈၸဝ်ႉတႄႉ ဢၢင်ႈႁဵတ်းဝႆႉၶွၵ်ႈၵႆႇ။ ပီႈၼၢင်းႁဝ်းၸူမ်းမႃးၼႃႇလႄႈ ပီႈၼၢင်းႁဝ်းၵေႃႈ ယူႇႁွင်ႈၼၼ်ႉဝႆႉၵွၼ်ႇ။ ပီႈၼၢင်းၶဝ်ၵေႃႈ ၼႃႈမၼ်းပေႃးငဝ်လူင်ၵႂႃႇ မိုဝ်းၵေႃႈသၼ်ႇ။ ၼႂ်းႁွင်ႈၼၼ်ႉၵေႃႈ ဢမ်ႇမီးဢီႈသင် ယူႇၸမ်ၶွၵ်ႈၵႆႇ သမ်ႉပႆမဵၼ်ပႃးၶီႈၵႆႇထႅင်ႈ။ ဢေးမွၼ်းၼၼ်ႉၵေႃႈ လႆႈၵႂႃႇထၢမ်မႄႈၶဝ်ဝႃႈ လုၵ်ႈယွၼ်းတူၺ်းဢိင်ထွင်ၸူႉၽွင်ႈလူးမႄႈ၊ ႁိူၼ်းၼႆႉ မႄႈဢမ်ႇသႂ်ႇၸိုဝ်ႈၶႃႈၵေႃႈ ဢမ်ႇပဵၼ်သင်၊ ပေႃးၼႂ်းဢိင်ထွင်ၸူႉၼၼ်ႉ တိုၵ်ႉပႃးၸိုဝ်ႈၶႃႈၵေႃႈ ၶႃႈပဵင်းပေႃးၸႂ်ယဝ်ႉ။ မႅင်ႇလုၵ်ႈတူၺ်းၽွင်ႈလူးမႄႈ။ မႄႈၶဝ်ဝႃႈ ဢိူဝ်ႈ လုၵ်ႈတေတူၺ်းႁႅင်းလႃႇ၊ လွင်ႈၶႃႈၼႆႉၵေႃႈ တေဢဝ်မႃးသုၵ်ႉသၵ်ႉႁႅင်း။ လုၵ်ႈယိင်းလူင်မၼ်းၵေႃႈ ဢမ်ႇၽွမ်ႉ လုၵ်ႉၸုၵ်းသေ တေယွၼ်းတူၺ်းႁႂ်ႈပေႃးလႆႈ။ မႄႈၶဝ်ၵေႃႈ ႁဵတ်းၼႃႈတႃဢမ်ႇလီ ႁဵတ်းတေႃႇလုၵ်ႈယိင်းမၼ်း၊ ထူၵ်ႈဢဝ်ဢိင်ထွင်ၸူႉၼၼ်ႉ ဢဝ်ၽတ်ႉသႂ်ႇၶူင်ႇ သဵင်လင်လင်သေ ဝၢင်းဝႆႉၼိူဝ်ၶူင်ႇၼၼ်ႉ။ ဢေးမွၼ်းၼၼ်ႉၵေႃႈ လႆႈဢဝ်မိုဝ်းမၼ်း ယိုၼ်ႈဢဝ်ၸႂ်ဢုၵ်းသေ မႃးၽုၺ်ႇတူၺ်း။ ၽိူဝ်ႇမၼ်းလႆႈႁၼ်ၼႂ်းၸႂ်ဢုၵ်းၼၼ်ႉ မၼ်းပေႃးသၼ်ႇတင်းတူဝ်။ ၼႂ်းဢိင်ထွင်ၸူႉ ၼႂ်းႁိူၼ်းၶဝ်ၼၼ်ႉၵေႃႈ ဢမ်ႇမီးၸိုဝ်ႈမၼ်း၊ မီးတႄႉၸိုဝ်ႈၼွင်ႉသၢဝ်ႁေ တင်းၸိုဝ်ႈမႄႈၶဝ်ၵူၺ်း။ ငိုၼ်းတီႈဢၼ်မၼ်းၵႂႃႇႁဵတ်းၵၢၼ်မိူင်းပိူၼ်ႈ သူင်ႇမႃးတီႈႁိူၼ်းမၼ်းၸိူဝ်းၼၼ်ႉၵေႃႈ မၼ်းႁွင်ႉႁႆႈသေ ထၢမ်မႄႈၶဝ် ႁဵတ်းသင်ႁိူၼ်းႁဝ်းၼႆႉ တေဢမ်ႇမီးပႃးၸိုဝ်ႈၶႃႈလႃႇမႄႈ၊ ႁိူၼ်းလင်ၼႆႉ ပဵၼ်ၵႃႈဢဵၼ်ၵႃႈႁႅင်းၶႃႈဢိူဝ်ႈမႄႈ။ ၼွင်ႉယိင်းမၼ်းၵေႃႈ ပႆၶဝ်ႈမႃးၼႂ်းႁိူၼ်း မႃးၶႆႈၶူဝ်ပီႈၼၢင်းၶဝ်။ ပီႈၼၢင်းႁဝ်းပဵၼ်သင်ၼႆ လၢႆးၼမ်ၵျႃႉလႃႇ၊ တီႈယူႇၸွမ်းၵၼ်ၵေႃႈ ႁဵတ်းတူဝ်လီလီဢိတ်းၼႆပီႈၼၢင်း။ မႄႈၶဝ်ၵေႃႈ ၸႂ်လမ် ဢဝ်ၽႃႇမိုဝ်းၼၼ်ႉ ၽတ်ႉသႂ်ႇတီႈတူဝ်ႈၼၼ်ႉသေ လၢတ်ႈသဵင်လင်လင် ဢူဝ်း လွင်ႈဢိင်ထွင်ၸူႉ ဢမ်ႇမီးၸိုဝ်ႈမႂ်းၶႃႈၼႆၵူၺ်းၵေႃႈ မႂ်းတိုၵ်ႉလၢတ်ႈၼမ် ႁဵတ်းလၢႆးၼမ်ယူႇၵေႃႈ မႂ်းဢမ်ႇလူဝ်ႇယူႇၼႂ်းႁိူၼ်းၼႆ။ ဢေးမွၼ်းၵေႃႈ ႁႆႈၼမ်ႉတႃလႆ၊ မၼ်းၵေႃႈၸႂ်လမ်၊ မၼ်းၵေႃႈဢဝ်ဢိင်ထွင်ၸူႉၼၼ်ႉ ၽတ်ႉသႂ်ႇတီႈတူဝ်ႈ ပၢင်ႇ ယဝ်ႉၵေႃႈ ၵွင်ႈလင် ပႆဢွၵ်ႇၵႂႃႇ။ မႄႈၶဝ်ၵေႃႈ ၸႂ်လမ် လုၵ်ႉၶိုၼ်ႈမႃး ဢဝ်မိုဝ်းၸီႉသႂ်ႇ မႂ်းဢွၵ်ႇၵႂႃႇလႃႈ ဢွၵ်ႇၵႂႃႇၵႆၵႆ မႂ်းယႃႇပေမႃးယဵပ်ႇတီႈၼႆႈထႅင်ႈ။ ဢေးမွၼ်းၵေႃႈ ဢမ်ႇၸၢင်ႈႁႂ်ႈ ႁွင်ႉႁွင်ႉႁႆႈႁႆႈသေ ယိပ်းတင်းထူင်ၶူဝ်းသေ ဢွၵ်ႇၵႂႃႇတၢင်းၼွၵ်ႈ။ ဢမ်ႇႁူႉဝႃႈ တေလႆႈၵႂႃႇတၢင်းလႂ် ၼင်ႈႁႆႈသေ ၵွတ်ႇထူင်ၶူဝ်းမၼ်းဝႆႉ။ မၼ်းၵေႃႈ လႆႈၼင်ႈငဝ်သေ တူၺ်းၶႅပ်းႁၢင်ႈၼႂ်းၽူင်း ဢၼ်မၼ်းယၢမ်ႈသူင်ႇငိုၼ်းမိူဝ်းတီႈႁိူၼ်းၸိူဝ်းၼၼ်ႉ။ တႃႇတေလႆႈငိုၼ်းၸိူဝ်းၼႆႉမႃး ၵႂႃႇႁဵတ်းလုၵ်ႈလဵင်ႉပိူၼ်ႈ တင်းႁွင်ႉတင်းႁႆႈ ထုၵ်ႇၺႃးပိူၼ်ႈထၢင်ႇလဵၵ်ႉ ၵမ်းလိုၼ်းသုတ်း သမ်ႉထုၵ်ႇၺႃးၵူၼ်းတီႈႁိူၼ်း ႁဵတ်းႁၢႆႉတေႃႇမၼ်း။ မၼ်းၼၢင်းၵေႃႈ ဢမ်ႇၸၢင်ႈႁဵတ်းႁိုဝ် ယွၼ်ႉပိူဝ်ႈမႄႈမၼ်း ႁၵ်ႉလုၵ်ႈ ဢမ်ႇၽဵင်ႇပဵင်းၵၼ်။